မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼႆၶႃႈဢေႃႈ။ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ် ၸွမ်းသွၵ်ႈႁႃၸွႆႈထႅမ် ၵူၼ်းဢၼ်လွတ်ႈဢသၢၵ်ႈ ဝၢႆးသေၽႅၼ်ႇလိၼ်ဝႆယဝ်ႉၵႂႃႇၼႆၶႃႈ။ ႁဵတ်းၼၼ်ႁႄလႄႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2025 ၼၼ်ႉ ၸဝ်ႈၼႃႈတီႈၾၢႆႇၸွႆႈထႅမ်ၽေးၶဝ် လႆႈသွၵ်ႈႁႃႁၼ်ၶၢပ်ႈတူဝ်ၼၢင်းယိင်းၵေႃႉၼိုင်ႈ ၼုင်ႈဝႆႉသိူဝ်ႈသီၶၢဝ် ၵူၼ်ယၢဝ်း ၵူၼ်ၶႃယၢဝ်း ယိပ်းဝႆႉတင်းဢႅပ်ႇငိုၼ်းသေ တီႈတႂ်ႈၶွၼ်ႇတူဝ်ႇ ဢၼ်မီးၸိုဝ်ႈဝႃႈ သၵၢႆးဝီးလႃး ပွၵ်ႉပီႇ ၼႆၶႃႈဢေႃႈ။ ႁဵတ်းၼၼ်ႁႄလႄႈ ၽိူဝ်ႇဝႃႈၸဝ်ႈၼႃႈတီႈၶဝ် ဢဝ်ၶၢပ်ႈတူဝ်မၼ်းၼၢင်းဢွၵ်ႇမႃးယဝ်ႉၼႆၸိုင် လႆႈႁူႉဝႃႈ မၼ်းၼၢင်းၼႆႉပဵၼ်ၼၢင်းငၢမ်း ၼၢင်းလဝ်း ႁဵတ်းၼႆၶႃႈ။ ၵူၺ်းၵႃႈဝႃႈ ၸိုဝ်ႈတႄႉမၼ်းတႄႉၵေႃႈ ပိူၼ်ႈၵေႃႈဢမ်ႇတႅမ်ႈပၼ်ပႃး ႁဵတ်းၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၼၢင်းၼႆႉ သူင်ႇဢၢပ်ႈပၼ်ၺၢတ်ႈပီႈၼွင်ႉသေၵေႃႈ ဢဝ်ႁႅၼ်းလူတၢၼ်းပၼ်တီႈဝဵင်းလူင်တႃႈၵုင်ႈ ဝႃႈၼင်ႇၼႆ။ လႆႈႁူႉဝႃႈ မၼ်းၼၢင်းၼႆႉၶႃႈၼေႃႈ ပဵၼ်ၽူႈၶဝ်ႈၶေႉၶဵင်ႇသေလႄႈ ဢွင်ႇပေႉၼၼ်ႉၶႃႈၼႃႇၼေႃႈ Miss Tourism Myanmar ႁဵတ်းၸိူင်ႉၼႆဢေႃႈ။ ႁႄလႄႈ မၼ်းၼၢင်းၼႆႉၵေႃႈ လႆႈပဵၼ်တူဝ်တႅၼ်းမိူင်းႁူမ်ႈတုမ်မျၢၼ်ႇမႃႇသေ ၶဝ်ႈၶေႉၶဵင်ႇ Miss Tourism World မိူဝ်ႈပီ 2018 ဝႃႈၼႆ။ Miss Tourism World 2018 ဝႃႈၼႆၶႃႈဢေႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ ယူႇတီႈသိုဝ်ႇၶၢဝ်ႇၼႂ်းပိုၼ်ႉတီႈၶဝ်ၵေႃႈ ယိုၼ်ယၼ်ဝႃႈ ပဵၼ် Miss Tourism Myanmar ပီ 2018 ၼႃႇၼေႃႈ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉ မၼ်းၼၢင်းၵေႃႈ ပဵၼ်ၼိုင်ႈၼႂ်းၵူၼ်းတီႈဢၼ်လႆႈၺႃးၸၢၵ်ႇၽေးၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်သိုဝ်ႇၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ် ဢမ်ႇဝႃႈတေပဵၼ်ၶၢဝ်ႇၼႂ်းပိုၼ်ႉတီႈၶႃႈၼေႃႈ ၶၢဝ်ႇသူဝ်ႇသျႄႇမီႇတီႇယႃႇ လႄႈၶၢဝ်ႇၼွၵ်ႈမိူင်းၼႆၶႃႈ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽႄႈၶႃႈၼေႃႈ။ ယဝ်ႉၵေႃႈ မၼ်းၼၢင်းၵေႃႈပဵၼ်ၼၢင်းငၢမ်းၼၼ်ႉၶႃႈၼႃႇၼေႃႈ ၵေႃႈၺႃးၽေးၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉမိူၼ်ၵၼ်ၼႆၶႃႈ။ လႆႈႁူႉဝႃႈမၼ်းၼၢင်းၼႆႉ ယူႇတီႈၶွၼ်ႇတူဝ်ႇၼႃႇၼေႃႈ ပဵၼ်သၢဝ်ငၢမ်းလဝ်း ယူႇဝႆႉတီႈၶွၼ်ႇတူဝ်ႇ တီႈဝဵင်းလူင် တီႈဝဵင်းလိူဝ်ႇ ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၽႅၼ်ႇလိၼ်ဝႆ ယဝ်ႉၵေႃႈမၼ်းၵေႃႈလႆႈႁပ်ႉ လႆႈၺႃးပႃးၵႂႃႇၸွမ်း ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ တေမီးမွၵ်ႈၵႃႈၼႆႉၵူၺ်း။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ မၼ်းၵေႃႈႁဵတ်းႁႂ်ႈႁၼ်ဝႃႈ မၼ်းမိူင်းၵူၼ်းၼႆႉၵေႃႈ မၼ်းၵိုမ်းၶႃႈၼေႃႈ ပေႃးဝႃႈၶႂ်ႈပဵၼ်သင်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈ။ ထွမ်ႇၵၼ်ယူႇတီႈလႂ် တွင်ႈတၵ်ႉမႃးလႄႈၶႃႈၼေႃႈ။ မႂ်ႇသုင်ၶႃႈ တွင်းမၢႆႁႂ်ႈပဵၼ်ပႁုတုတယူႇၶႃႈဢေႃႈ။ ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈလႆႈၸႂ်ၶႃႈၼႃႇ။ ပေႃးဝႃႈပီႈၼွင်ႉၶႃႈလႆႈၸႂ်ထွမ်ႇ တၢင်းႁူႉတၢင်းႁၼ်လႄႈ ၸိူင်ႉၼႆၵေႃႈ တေၶတ်းၸႂ်ဢဝ်မႃးသျႄးၼႄၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇယႂ်ႇၶႃႈၼႃႇ လွင်ႈတီႈဢၼ်ဢမေႇရိၵၢၼ်ႇၶဝ် ပိူၼ်ႈၽဝ်ႇၶိုၼ်ႈၶွၼ်ႇၵုၼ်ႇၵႃႉတၢင်းၶၢႆလႄႈ ၸိူင်ႉၼႆၼႆႉၼေႃႈ ၵေႃႈတေမီးၽွၼ်းတုမ်ႉယွၼ်ႈတင်းၼမ် တုမ်ႉယွၼ်ႈပၢႆးမၢၵ်ႈမီးၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ်ႁူင်းၵၢၼ်ႁူင်းငၢၼ်းႁႃႉ သင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ မၼ်းတေတုမ်ႉယွၼ်ႈၸိူင်ႉႁိုဝ်လၢႆတႄႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇ ႁဵတ်းၼႆၶႃႈဢေႃႈ။ မၼ်းၵေႃႈယူႇတီႈဝၢၼ်ႈမိူင်းထႅင်ႈၶႃႈၼေႃႈ ဝႃႈၽူႈမီးပုၼ်ႈၽွၼ်းၶဝ် ပိူၼ်ႈတေႁႃလၢႆးတၢင်းဢွၵ်ႇပၼ်ၸိူင်ႉႁိုဝ် ယဝ်ႉၵေႃႈ ၵႄႈလိတ်ႈၸိူင်ႉႁိုဝ်ၼႆၶႃႈၼႃႇ။ မႂ်ႇသုင်လၢၼ်ယိင်းသၢႆမွၵ်ႇႁွမ်မႃးဢေႃႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းၼမ်ၼမ်ၶႃႈ တီႈဢၼ်တွင်ႈတၵ်ႉလႄႈ ပၼ်ႁႅင်းမႃးၼႆၶႃႈၼေႃႈ။ ပႃႈၼုမ်ႇလၢဝ်ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႃးထႅင်ႈၶႃႈ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၼႆၼေႃႈ။ ဢေႃႈၶႃႈ ယူႇသႅၼ်ဝီသေ ထွမ်ႇယူႇ တီႈသႅၼ်ဝီ ပဵၼ်ၸိူင်ႉႁိုဝ်ၽွင်ႈၶႃႈ ၶႅမ်ႉလႅပ်ႈယူႇၶႃႈၼေႃႈ။ ထုင်ႉလိၼ်ပဵင်း ထုင်ႉလိၼ်ပဵင်းၼႆယဝ်ႉၼၼ်ႉၼေႃႈ ဝႃႈတႃႈၵုင်ႈ ဢေႇရႃႇဝတီႇ ၽႃၵိူဝ် ၸိူဝ်းၼႆႉၼႆၶႃႈ။ ၶႂ်ႈဝႃႈၸိူင်ႉၼႆၵေႃႈ လႆႈယူႇၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁႃတီႈလၢတ်ႈပေႃးဢမ်ႇမီးယဝ်ႉ တၢင်းတုၵ်ႉၶလူင်မိူင်းၵူၼ်း ၸႂ်ႈယဝ်ႉၶႃႈ ၵူၼ်းမိူင်းႁူမ်ႈတုမ်ႁဝ်းၶႃႈၼႆႉၵေႃႈ တုၵ်ႉၶၼႃႇၶႃႈၼေႃႈ။ ပၼ်ႁႃဢၼ်ၼိုင်ႈယဝ်ႉဢၼ်ၼိုင်ႈ သမ်ႉပေႃးဢမ်ႇႁူႉဝႃႈ တေလႆႈဝႃႈၸိူင်ႉႁိုဝ်။ မိူဝ်ႈလဵဝ်ၼႆႉ မၼ်းပၼ်ႁႃၼႆႉ မၼ်းၼမ်ၼႃႇၶႃႈၼႃႇ။ ဢၼ်ပိူၼ်ႈမႆႈၸႂ်ႁႅင်းၼႃႇထႅင်ႈၼႆႉၵေႃႈ ဢၼႃႇၵၢတ်ႈၶွင်ၵူၼ်းမိူင်းၼေႃႈ။ မိူဝ်ႈၵူႈပွၵ်ႈၼႆႉ ဝၢၼ်ႈမိူင်းၼႆႉ မၼ်းသုၵ်ႉသၵ်ႉၵႂႃႇသင်ဝႃႈၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈဢွၼ်ၵၼ်ၵႂႃႇယူႇတီႈဝဵင်းလိူဝ်ႇၶႃႈၼေႃႈ။ ဢဝ်လုၵ်ႈဢဝ်လၢင်းၵႂႃႇၶိုၼ်ႈၵျွင်းတီႈဝဵင်းလိူဝ်ႇဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆ။ မိူဝ်ႈလဵဝ်တီႈဝဵင်းလိူဝ်ႇၵေႃႈ သမ်ႉၺႃးၽေးၽႅၼ်ႇလိၼ်ဝႆထႅင်ႈႁဵတ်းၼႆ။ သမ်ႉပေႃးဢမ်ႇႁူႉတေလႆႈၵႂႃႇယူႇတီႈလႂ်ယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ လုၵ်ႈဢွၼ်ႇဢမ်ႇလႆႈႁဵၼ်းလိၵ်ႈလီလီၼႆၵေႃႈ မၼ်းသမ်ႉမီးၽွၼ်းတုမ်ႉယွၼ်ႈတေႃႇ ဢၼႃႇၵၢတ်ႈ ဢၼႃႇၶူတ်ႉမိူဝ်းၼႃႈထႅင်ႈ ႁဵတ်းၸိူင်ႉၼႆ။ ပေႃးဝႃႈဢမ်ႇလႆႈႁဵၼ်းၼႆ မၼ်းၵေႃႈယၢပ်ႇၼႃႇၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ် ၵႂႃႇလႂ်မႃးလႂ်ၼႆၵေႃႈ မၼ်းၵေႃႈလႆႈၸႂ်ႉလိၵ်ႈလၢႆးဝႃႈသင်ဝႃႈ ၸိူဝ်းၼႆႉတိၵ်းတိၵ်းယဝ်ႉ ႁဵတ်းၼႆၼေႃႈ။ ထွမ်ႇယဝ်ႉၵေႃႈၼမ်ႉတႃ ထွမ်ႇယဝ်ႉၵေႃႈၼမ်ႉတႃလႆဢမ်ႇထၢတ်ႇ ဢီးလူပိူၼ်ႈၼႃႇၶႃႈ။ ၸႂ်ႈယဝ်ႉၶႃႈ ဢီးလူတႄႉဢေႃႈ ၼွၼ်းၸွမ်းၵၢင်ပၢင်ႇ ၸွမ်းတႃႈၸွမ်းတၢင်းႁႄႈၼႆႉ ဢူဝ်း ဝူၼ်ႉယဝ်ႉၵေႃႈ ၶမ်ၸႂ်တႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ႁႅဝ်ၵေႃႈ မိူဝ်ႈလဵဝ်ၼႆႉ သဵဝ်ႈဢၢႆတူႇမဵၼ်ၸိူဝ်းၼႆႉၵေႃႈ ဢွၵ်ႇမႃးယဝ်ႉ ႁဵတ်းၼႆၶႃႈၼႆႉၼႃႇ။ ႁႄႈလႄႈသဵဝ်ႈၸိူင်ႉၼႆၵေႃႈ မၼ်းၵေႃႈၸၢင်ႈပဵၼ်ၽေးမိူၼ်ၵၼ်ၼႆဝႃႈ။ လွင်ႈၼႆႉ ၸင်ႇဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၼႆၶႃႈၼေႃႈ။ မၼ်းၵေႃႈပဵၼ်လွင်ႈတီႈလၢႆလၢႆၵေႃႉၵေႃႈ မုင်ႈမွင်း ဢမ်ႇၶႂ်ႈႁႂ်ႈမၼ်းပဵၼ်ၶႃႈၼေႃႈ။ မၼ်းပဵၼ်လွင်ႈႁုၵ်ႉႁၢႆႉ လီၵူဝ်လီၵၢၵ်ႇလူင် ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၸႂ်ၵူႈၵေႃႉၶႃႈၼေႃႈ တီႈဢၼ်တိုၵ်ႉမီး သၢႆၸႂ်ယူႇၵူႈဝၼ်းၼႆႉၶႃႈၼေႃႈ။ ၵေႃႈလူဝ်ႇၶတ်းၸႂ်ပၼ်ႁႅင်းၶႃႈၼေႃႈ ပၼ်ႁႅင်းၵၼ်ၼႆၼႆၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈဢဝ်ထမ်ႇမမႃးသႂ်ႇၸႂ်ၽွင်ႈၵေႃႈ တေယုမ်ႇယမ်ဝႃႈ တေၸွႆႈလႆႈယူႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူင်းၵူၼ်းၼႆႉ မၼ်းၵေႃႈဢမ်ႇမီးသင်တီႈမၼ်ႈၵိုမ်းၶႃႈၼေႃႈ။ ၶူဝ်းၶွင်ဝႃႈသင်ဝႃႈၸိူင်ႉၼႆၼႆၵေႃႈ တေလႆႈဝႃႈၸိူင်ႉႁိုဝ် ႁဝ်းၵေႃႈလူဝ်ႇလႆႈဝူၼ်ႉသွၼ်ႇဝႃႈ တင်းပိူၼ်ႈတင်းႁဝ်း ႁဵတ်းၸိူင်ႉၼႆၶႃႈၼေႃႈ။ တေလႆႈၶႅၼ်းဢိတ်းၼိုင်ႈၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ မၢင်ၵေႃႉၼႆႉ ထိုင်ၶၼ်ႈတီႈယွင်ႇမႃးၵႂႃႇ ၸိူင်ႉၼႆလူးၵွၼ်ႇ ႁဵတ်းၼႆၼေႃႈ။ မိူၼ်ၼင်ႇၶွၼ်ႇတူဝ်ႇၼႆႉ တႃႇတေသိုဝ်ႉလႆႈၶွၼ်ႇတူဝ်ႇၼႆႉ ဢမ်ႇငၢႆႈၶႃႈၼေႃႈ။ မၼ်းၵေႃႈလႆႈၵဵပ်းငိုၼ်းတင်းႁိုင်ႁေ ၸင်ႇသိုဝ်ႉလႆႈၶႃႈၼေႃႈ။ သိုဝ်ႉမႃးယဝ်ႉၼႆ ၶွၼ်ႇတူဝ်ႇၼႆႉ ပေႃးဝႃႈမၼ်းပဵၼ်ၵႂႃႇၸိူင်ႉၼႆၼေႃႈ မိူၼ်ၸိူင်ႉဝႃႈ မၼ်းၵူၼ်ႈပင်းၵႂႃႇႁႃႉသင်ႁႃႉၼႆၵေႃႈ မၼ်းၵေႃႈဢမ်ႇလိူဝ်သင်ၶႃႈၼေႃႈ။ တီႈလိၼ်ၼႆၵေႃႈ မၼ်းၵေႃႈမီးတီႈလိၼ်ႁေ ႁွင်ႈၼႆႉသမ်ႉ မီးပဵၼ်လၢႆႁွင်ႈႁေၼႆ ဢမ်ႇၸႂ်ႈတေမႃးၽႄၵၼ်ၸိူင်ႉႁိုဝ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ၵႃႈၶၼ်ၶွၼ်ႇတူဝ်ႇၸိူင်ႉၼႆၵေႃႈ လႆႈငိၼ်းဝႃႈမၼ်းတူၵ်းႁဵတ်းၼႆၶႃႈၼေႃႈ။ ၵူၼ်းၵေႃႈဢမ်ႇပေႃးၶႂ်ႈသူင်ႇၵၼ်ယဝ်ႉႁဵတ်းၼႆ။ မိူဝ်ႈၵူႈပွၵ်ႈတႄႉၵေႃႈ ပေႃးဝႃႈမီးၶွၼ်ႇတူဝ်ႇသင်ဝႃႈၸိူင်ႉၼႆ ပိူၼ်ႈၵေႃႈၶွႆၼႃႇၼၼ်ႉၶႃႈၼႃႇၼေႃႈ။ ၵမ်ႈၼမ်တႄႉၵေႃႈ ၵူၼ်းၼုမ်ႇဝႃႈသင်ဝႃႈၸိူင်ႉၼႆၵေႃႈ တေလႆႈၸႂ်သိုဝ်ႉၶွၼ်ႇတူဝ်ႇ တေလႆႈၸႂ်ယူႇၶွၼ်ႇတူဝ်ႇ။ ပေႃးဝႃႈသုင်ၵႃႈႁိုဝ်ၵေႃႈ ယိင်ႈၶႅၼ်းၵျိူၵ်ႈၼႃႇ တေလႆႈတူၺ်းဝိဝ်းမၼ်းႁၢင်ႈလီဝႃႈသင်ဝႃႈ ၸိူင်ႉၼႆႁဵတ်းၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ပိူၼ်ႈၵေႃႈၶႂ်ႈၵူဝ်ပႅတ်ႈယဝ်ႉႁဵတ်းၼႆၶႃႈၼေႃႈ။ တေႃႇထိုင်မိူဝ်ႈၶမ်ႈဝႃးၼႆႉ ၽႅၼ်ႇလိၼ်ၵေႃႈယင်းတိုၵ်ႉဝႆယူႇၶႃႈၼေႃႈ၊ ဝႆယူႇပဵၼ်တီႈပဵၼ်တီႈ ႁဵတ်းၸိူင်ႉၼႆ။ လႆႈငိၼ်းဝႃႈဝႆ 5.6 လူးၵွၼ်ႇႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈသွၼ်ႇဝႃႈႁႅင်းယူႇတၢၼ်ႇတၢၼ်ႇမၼ်းၸိူင်ႉၼႆၶႃႈၼႃႇ။ မိူဝ်ႈဝႃးၼႆႉၵေႃႈလႆႈႁၼ်ပီႈၼွင်ႉႁဝ်းၶႃႈလၢႆလၢႆတီႈၶႃႈၼေႃႈ၊ ဢမ်ႇဝႃႈတေပဵၼ်တူၼ်ႈတီး လွႆလႅမ် လၢင်းၶိူဝ်း မိူင်းၼၢႆး မိူင်းၵိုင် ၸိူင်ႉၼႆၵေႃႈ လႆႈႁပ်ႉႁူႉဝႃႈပဵၼ်ၽႅၼ်ႇလိၼ်ဝႆၸိူင်ႉၼႆၼေႃႈ၊ ပဵၼ်ၶၢဝ်းၵၢင်ၶိုၼ်း ပီႈၼွင်ႉၶႃႈ ၸွင်ႇလႆႈႁူႉ ၸွင်ႇလႆႈႁပ်ႉႁူႉဢၼ်ႁႅင်းသၼ်ႇဝႆမၼ်းၶႃႈ မိူဝ်ႈၶမ်ႈဝႃးၼႆႉႁဵတ်းၼႆၼၼ်ႉၼႃႇၼေႃႈ။ တွၼ်ႈတႃႇၵူၼ်းၸိူဝ်းဢၼ်ယူႇႁိူၼ်းတိူၵ်ႈဝႃႈသင်ဝႃႈၸိူင်ႉၼႆၵေႃႈ ဢွၼ်ၵၼ်လႆႈၵူဝ်လႆႈသတိႁဵတ်းၼႆၼေႃႈ။ ၵေႃႈၼၼ်ႉၼေႃႈၶႃႈ ပေႃးဝႃႈမႃးတူၺ်း ဢၢပ်ႉတိူဝ်ႇသျွၵ်ႉၶႃႈၼေႃႈ ၽႅၼ်ႇလိၼ်ဝႆဝၢႆးလိုၼ်းၼႆႉၵေႃႈ မၼ်းၵေႃႈတေၸၢင်ႈပဵၼ်လႆႈယူႇၼႆဝႃႈၼေႃႈ။ ငိၼ်းၽူႈႁူႉၶဝ်ဝႃႈတႄႉၵေႃႈ လၢႆလိူၼ် လၢႆလၢႆလိူၼ်ၸိူင်ႉၼႆယူႇႁဵတ်းၼႆၶႃႈဢေႃႈ။ ၵေႃႈယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၼႆၶႃႈ။ တွၼ်ႈၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ပေႃးယဝ်ႉၵေႃႈ တွၼ်ႈဢုပ်ႇဢူဝ်းၵၼ်ၸိူင်ႉၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။